ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 7 လိူၼ်ထူၼ်ႈ 9 ပီ 2021 ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၽူႈႁၵ်ႉၸိူဝ်ႉၸၢတ်ႈ ႁိုဝ်ဝႃႈ ၽူႈၵေႃႇတင်ႈၶိုၼ်ႈမႃး တီႈၶႂ်ႈလႆႈမိူင်းတႆးၵွၼ်းၶေႃၶႃႈၼေႃႈ။ မိူဝ်ႈလဵဝ်ၵေႃႈ လူင်ပွင်ၸိုင်ႈမၢၼ်ႈၸူဝ်ႈၶၢဝ်းၶႃႈၼေႃႈ ၵႄႈတီႈၶဝ်ၵေႃႇတင်ႈၶိုၼ်ႈမႃးဝႃႈ ပဵၼ်လူင်ပွင်ၸိုင်ႈၸူဝ်ႈၶၢဝ်းၼၼ်ႉ ဢမ်ႇႁူႉဝႃႈ ႁဝ်းတေဢမ်ႇလႆႈယူႇၸွမ်းၼႂ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ လူင်ပွင်ၸိုင်ႈၸူဝ်ႈၶၢဝ်း ประกาศ ဢွၵ်ႇမႃးယဝ်ႉဝႃႈ ပဵၼ်တၢင်းၵၢၼ်ၶႃႈၼေႃႈ။ တီႈတိုၵ်း တီႈပဵၼ်ပွႆးတိုၵ်းဢႃႉၶႃႈၼေႃႈ ၼႂ်းမိူင်းမၢၼ်ႈ ထူဝ်ႈၼႂ်းမိူင်းမၢၼ်ႈၼႃႇၶႃႈၼေႃႈ။ ပေႃးမိူၼ်မိူင်းတႆးႁဝ်းၵေႃႈ လႆႈ 55 ၸႄႈဝဵင်းၵေႃႈ ႁႂ်ႈသတိၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ประกาศၶၢဝ်ႇမႃး မွၵ်ႇဝႃႈ ၸိူဝ်းပဵၼ်ပူႇၵႄႇပူႇထဝ်ႈမၢၼ်ႈ ၸိူဝ်းလႆႈမီးဢႃႇၼႃႇ ႁိုဝ်ဝႃႈ တီႈလူင်ပွင်ၸိုင်ႈမၢၼ်ႈ ၶျႃႉမိင်ႉဝႆႉဝႃႈ ႁႂ်ႈႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆ ႁႂ်ႈပွႆႇထိင်းမူတ်းၼႆၶႃႈၼေႃႈ။ ၵွပ်ႈၼၼ်ဝႃႈ ၵူၼ်းယူႇၼႂ်းမိူင်း ႁိုဝ်ဝႃႈ ယူႇၼွၵ်ႈမိူင်းၵေႃႈ တဵမ်တူဝ်တႃႇတေၸွႆႈ ၶဝ်ႈသၢၼ် ဢႃႁၢၼ်ႁႅင်ႈၼႆၶႃႈၼေႃႈ။ ပိူၼ်ႈประกาศဝႆႉဝႃႈ ဢၼ်ၸိူဝ်းယူႇၼႂ်းမိူင်းတႆး ႁိုဝ်ဝႃႈ မိူင်းမၢၼ်ႈၵေႃႈ ႁႂ်ႈတဵမ်ယႃႈ တႃႇတေပၢႆႈၵၢင်ၶမ်ႈၵၢင်ၶိုၼ်း ၼိုင်ႈၵေႃႈ ၾႆးသၢႆၶႃႈၼေႃႈ ယႃႇပေလိုမ်းၶႃႈၼေႃႈ။ ဢၼ်ၼႆႉၵေႃႈ ႁၼ်ၶဝ်မွၵ်ႇၸိူင်ႉၼၼ်ၶႃႈၼေႃႈ။ ၾႆးထၢတ်ႈၶႃႈ ၵေႃႈၾႆးထၢတ်ႈၶႃႈၼေႃႈ။ ယွၼ်ႉၸိူင်ႉႁိုဝ်လႃႇ ၾႆးထၢတ်ႈၼႆႉ ပေႃးဝႃႈၶႃႈ ၶဝ်ၶႂ်ႈၽိူမ်ႉပၼ်ၵေႃႈ သုတ်းၶႃႈၼေႃႈ မုင်းၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ယွၼ်ႉၼၼ်လႄႈ ပေႃးမၼ်းပဵၼ်ပၢင်တိုၵ်းမႃးတႄႉ ဢမ်ႇဝႃႈဝဵင်းလႂ်ၶႃႈ ပေႃးႁဝ်းယူႇၼႂ်းပႃႇၵေႃႈ တေမီးယုင်းၼမ်ၶႃႈၼေႃႈ ၼႂ်းထိူၼ်ႇၸိူဝ်းၼႆႉၶႃႈၼေႃႈ။ ၾႆးထၢတ်ႈ ၾႆးထၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၽၢင်ႉသတိ ဢၼ်ၼႆႉပဵၼ်လွင်ႈတႄႉႁိုဝ်ဢမ်ႇတႄႉၼႆၵေႃႈ ႁႂ်ႈတူၺ်းၸွမ်းၶႃႈၼေႃႈ။ ၶဝ်ประกาศယဝ်ႉဝႃႈ တေပဵၼ်ပွႆးတိုၵ်းၵၼ်တႄႉတႄႉဝႃႈဝႃႈယဝ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ประกาศမႃးယဝ်ႉဝႃႈ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 9 ၼႆႉ ပဵၼ်ၶၢဝ်ႇလၢၵ်ႇလၢႆးလႄႈ လွင်ႈႁၢႆႉၵပ်းလီၶႃႈၼေႃႈ။ ပေႃးတိုၵ်းလႆႈပေႉမိၼ်းဢွင်ႇလၢႆႇၵေႃႈ မိူင်းတေလီၶိုၼ်ႈ၊ ပေႃးသုမ်းၵေႃႈ တေတူၵ်းတႅမ်ႇ ၶႄႈၼၼ်ႉၵူၺ်းၵေႃႈၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ၸိူဝ်းပဵၼ်သိုၵ်းတႆး ႁိုဝ်ဝႃႈ ၸိူဝ်းႁၵ်ႉၸိူဝ်ႉၸၢတ်ႈၵေႃႈ ႁႂ်ႈၽၢင်ႉသတိၵၼ်ၵူႈၸုမ်းၶႃႈၼေႃႈ။ ယႃႇပေတိုၵ်း ယႃႇပေတေႃးၵၼ်ၼႃႇၶႃႈ။ မိူဝ်ႈလဵဝ်ၼႆႉ မၼ်းမိူၼ်ၵပ်းဝႃႈ ဢႃႇၼႃႇမၼ်းဢမ်ႇယူႇတီႈၽႂ်ၶႃႈ။ တႆးၵေႃႈ တွင်ႈယူႇၶွင်တႆးၶႃႈ။ ဢမ်ႇဝႃႈပလွင် ပဢူဝ်း ၶၢင် ယၢင်း ၵမ်းၼႆႉ ႁႂ်ႈပႂ်ႉတူၺ်းၶႃႈ။ ၽႂ်တေပဵၼ်ၵူၼ်းႁၢႆႉ ႁိုဝ်ဝႃႈ ၵူၼ်းလီၵူၼ်းမိူင်းၵေႃႈ လူဝ်ႇႁႂ်ႈထတ်းသၢင်ပဵၼ်ၶႃႈၼေႃႈ။ ႁႂ်ႈထတ်းသၢင်ပဵၼ်ၸိူင်ႉႁိုဝ်လႃႇၼႆ ဢၼ်ၼႆႉမၼ်းပဵၼ်တိုဝ်ႉတၢင်းတီႈၶွင်ၵူၼ်းမိူင်းၵေႃႈ တွင်ႈမီး ပၢၵ်ႇမီးသဵင် ႁိုဝ်ဝႃႈ สิทธิมนุษยชน ႁိုဝ်ဝႃႈ สิทธิ ၶွင်ႁဝ်းဢွၵ်ႇမႃးလႆႈၶႃႈ။ ၵွပ်ႈၼၼ်လႄႈၼႆႉ တူၺ်းၶၢဝ်ႇၵေႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇၼႆႉဢၼ်လဵဝ်ဝႆႉၼႆၶႃႈၼေႃႈ။ ၵွပ်ႈၼၼ်လႄႈ မၢၼ်ႈၵေႃႈ တိုၼ်ႇၵႂႃႇတင်းမိူင်းဢႃႉၶႃႈ။ ၵွပ်ႈၼၼ်လႄႈၼႆႉ ပေႃးမႃးတူၺ်းၶၢဝ်ႇတူၺ်းငၢဝ်းယဝ်ႉၼႆၵေႃႈ မၼ်းပဵၼ်ဢၼ်တီႈ မၼ်းတေပဵၼ်ဢၼ်တင်းလီတင်းႁၢႆႉၶႃႈၼေႃႈ။ ပေႃးဝႃႈတိုၵ်းလႆႈပေႉသိုၵ်းၵေႃႇၵၢၼ်ႁၢႆႉမိၼ်းဢွင်ႇလၢႆႇ ဢွၵ်ႇၸၢၵ်ႇၼႂ်းမိူင်းၼႆၵေႃႈ ပိူၼ်ႈႁွင်ႉဝႃႈ ပၵ်းပိူင်ၵေႃႈ မၼ်းတေပဵၼ်ၶႃႈၼေႃႈ။ ယႃႇပေတူၺ်းၵႆၶႃႈ။ ႁဝ်းယူႇၼႂ်းမိူင်းထႆးၵေႃႈတူၺ်းၶႃႈ။ မိူင်းထႆးၵေႃႈ မိူဝ်ႈလဵဝ်ၼႆႉၵေႃႈ ပၵ်းပိူင်သိုၵ်းယိပ်းဢႃႇၼႃႇ ၽႂ်ၵေႃႈဢမ်ႇၵျိူၵ်ႈၶႃႈ။ ထူဝ်ႈလူၵ်ႈ ၽႂ်ၵေႃႈဢမ်ႇၶႂ်ႈယွမ်းႁပ်ႉၶႃႈၼေႃႈ။ မၼ်းၵေႃႈတေမီးယူႇလၢႆမိူင်းၵူၺ်းၶႃႈ။ ထတ်းသၢင်တူၺ်း ႁိုဝ်ဝႃႈ လဵပ်ႈႁဵၼ်းတူၺ်းၶႃႈ။ ဢၼ်တီႈသိုၵ်းယိပ်းဢႃႇၼႃႇၵေႃႈ တေမီးၶႄႈ ဢမ်ႇမီးထိုင် 10 မိူင်း ထိုင် 20 မိူင်းၼႆ တေမီးယူႇလၢႆမိူင်းၵူၺ်း တီႈၶဝ်ႁူမ်ႈမိုဝ်းၵၼ်ယူႇၼႆၵေႃႈ ႁႂ်ႈထတ်းသၢင်တူၺ်းၶႃႈ။ မႂ်ႇသုင်ၶႃႈၼေႃႈ။